ၸူဝ်ႈလိူၼ်ၼႆႉ ၵူၼ်းလုၵ်ႈဝၼ်းဢႃးတိတ်ႉ ထွမ်ႇတၢင်းၼႆႈၶႃႈ။ ၵမ်ႉထႅမ်မင်ႇၵလႃႇ ၸွမ်းဝၼ်းၵိူတ်ႇ တွၼ်ႈႁပ်ႉပီမႂ်ႇ လႆႈၶိုၼ်ႈယႂ်ႇမႂ်ႇသုင်။ သူႁၢင်ႈၶႂ်ႈၸဵပ်းႁူဝ် ၸွမ်းပၼ်ႁႃၵဝ်ႇၵဝ်ႇ ၶွင်ဢူၺ်းၵေႃႉ ႁူမ်ႈႁဵတ်းၵၢၼ်ၸွမ်းၵၼ် ႁဵတ်းႁႂ်ႈသူလႆႈႁဵတ်းၵၢၼ်ၼၵ်းၶိုၼ်ႈ ၼမ်ၶိုၼ်ႈ။ ၵၢၼ်ငိုၼ်းယင်းပေႃးပၼ်ႇတူင်ႇလၢႆမိုဝ်းလႆႈလီ လႄႈ တၢင်းႁၵ်ႉၵေႃႈ ၵႂႃႇလႆႈလီယူႇ။ ၸၢင်ႈတေဢမ်ႇၸႂႃႉၼႃႇၽႅဝ်ပူၼ်ႉ ၵူၺ်းၵေႃႈ ဢမ်ႇလႆႈမီးပၼ်ႁႃဢီႈသင်။ ၶူဝ်းသွင်ႇလီ ၸွႆႈၵမ်ႉၸူဝ်ႈၸတႃႇ ထုၵ်ႇလီလိူၵ်ႈ ဢၢင်းၸၢတ်ႈၶျၢမ်းသႃႇ လႄႈ သၢႆၶႅၼ်ၽုၺ်ႇလၢပ်ႈ တႃႇလွင်ႈၵၢမ်ႇလီ ၼႂ်းၵူႈလွင်ႈ လႄႈ ၸႂ်ႉၸၢတ်ႈပၢၼ် ႁႂ်ႈမီးတၢင်းသိူဝ်းၼမ်ယိုင်ႈၶိုၼ်ႈ လႆႈၶိုၼ်ႈယႂ်ႇမႂ်ႇသုင်။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 7 လုၵ်ႈဝၼ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃ တႃႇတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉႁဝ်းၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈသင် ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵလႃး ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363။ ငဝ်းတူင်ႉတွၼ်ႈတႃႇၵူၼ်း 7 လုၵ်ႈဝၼ်း ၵူႈလိူၼ်လိူၼ် ဢႃႇၸၢၼ်လႆႈဢဝ်လူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸဵမ်မူတ်းတင်း 7 လုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းငဝ်းတူင်ႉႁူဝ်ၼႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈ ၼႂ်းၽဵတ်ႉၼႆႉၶႃႈလႄႈ။ ငဝ်းတူင်ႉႁူဝ်ၼႆႉၼႆၵေႃႈ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သလႃႇတိုၼ်းလီ သလႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸတႃႇ ဝူၼ်ႉထိုင်သလႃႇတိုၼ်းလီ မႂ်ႇသုင်ၶႃႈ။